မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉ တီႈၶူဝ်ၽရၢမ်း 2 မီးၵူၼ်းလူႉသဵင်ႈလႄႈ ၵူၼ်းမၢတ်ႇၸဵပ်းၶႃႈ။ ထႅင်ႈတွၼ်ႈၼိုင်ႈၶႃႈ ၽေးၵိုင်ႉၵၢင်ႉတၢင်းလူတ်ႉၾႆးၶႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 30 ၵေႃႉပၢႆ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်။ တင်းသၢမ်တွၼ်ႈၼႆႉ ပဵၼ်ၵႂႃႇတီႈမိူင်းထႆးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 15 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းပၢႆ 20 မိၼိတ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၵၢၼ်ပုၼ်ႇသီႇမႅၼ်ႉၶႃႈၼေႃႈ လႄႈတင်းၶရဵၼ်းလူင်ၼၼ်ႉၶႃႈၼႃႇ မီးလွင်ႈၵွၼ်ႇပင်းတီႈၶူင်းၵၢၼ်ၵေႃႇသၢင်ႈသဵၼ်ႈတၢင်းလူင်ၶိုၵ်ႉတွၼ်းမၢႆ 82 ဢၼ်မီးဝႆႉယူႇတီႈဝၢင်းၶုၼ်ထဵၼ်း ဝၢၼ်ႈၽဵဝ်ႈ ဝႃႈၼႆၶႃႈဢေႃႈ။ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းၼႆႉ ႁႃႈၵေႃႉၶႃႈ လႄႈ လူႉသဵင်ႈသၢႆၸႂ်ၵႂႃႇ သွင်ၵေႃႉ ဝႃႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းဢၼ်ၸဵပ်းၼႆႉ သူင်ႇၵႂႃႇတီႈႁူင်းယႃယဝ်ႉ ဝႃႈၼႆၶႃႈ။ ၶၢဝ်းယၢမ်းသိုပ်ႇမႃး 9 မူင်းပၢႆ 30 မိၼိတ်ႉၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်း ပေႃးယဝ်ႉၵေႃႈ လႆႈသင်ႇၵၢၼ်ႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၼႆႉ ၵႄႈလိတ်ႈၵႄႈၶႆ ယဝ်ႉၵေႃႈ ႁႂ်ႈဢဝ်လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းႁဵတ်းၵၢၼ် လႄႈ ၵူၼ်းၵႂႃႇၵႂႃႇမႃးမႃး ၵူၼ်းမိူင်းပဵၼ်လၵ်း ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈ။ မႃးထႅင်ႈၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇသင်ႇၵိုတ်း လွင်ႈၵေႃႇသၢင်ႈသဵၼ်ႈတၢင်းပတ်းပိုၼ်ႉ တူဝ်ႈတၢင်းမိူင်းထႆးယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 1 ပီ 2026 ၶႃႈၼေႃႈ ၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ယူႇတီႈၶုၼ်ၽိၽတ်ႉ ရၢတ်ႉၶျၵိတ်ႉပၵၢၼ်း ဢၼ်ပဵၼ်ၵႅမ်ၸွမ်ၽွင်းလူင် လႄႈ ၽွင်းလူင်ၾၢႆႇသဵၼ်ႈတၢင်းသၢႆတၢင်း လၢတ်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈလႆႈႁပ်ႉႁူႉယဝ်ႉဝႃႈ ၶူင်းၵၢၼ်ဢၼ်ပဵၼ်ၽေးၵိုင်ႉၵၢင်ႉၵႂႃႇ သင်ဝႃႈႁဵတ်းၸိူင်ႉၼႆသေလႄႈ လႆႈႁူႉဝႃႈ ၶူင်းၵၢၼ်ဢၼ်ၼႆႉ လႆႈၵိုတ်းဝႆႉၸူဝ်ႈၵႅပ်ႉၸူဝ်ႈၶၢဝ်း ၵူၺ်းၵႃႈဝႃႈ ဢမ်ႇႁူႉဝႃႈ ၵိုတ်းတႄႉႁႃႉ ဢမ်ႇတႄႉ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ၶူင်းၵၢၼ်ဢၼ်ၼႆႉ ၶွမ်ႇပၼီႇဢၼ်ႁပ်ႉၵေႃႇသၢင်ႈၼႆႉ ပဵၼ်ဢီႇတႃႇလီႇယၼ်ႇထႆး မိူၼ်ၵဝ်ႇၼႆၼေႃႈ။ ဢမ်ႇႁူႉဝႃႈ ၵိူတ်ႇဢီႈသင်ၶိုၼ်ႈတင်းၶွမ်ႇပၼီႇၼေႃႈ ဢမ်ႇႁူႉဝႃႈမီးဢီႈသင် သွၼ်ႈဝႆႉယူႇႁိုဝ် ႁဵတ်းသင်လႄႈ ၵမ်းၵမ်းပဵၼ်ၽေးၵိုင်ႉၵၢင်ႉ။ မိူဝ်ႈၵႂႃႇၵွၼ်ႇပူၼ်ႉမႃးၵေႃႈ ၵႆႉၵႆႉလႆႈငိၼ်းဝႃႈ မၼ်းၵေႃႈပဵၼ်ႁဵတ်းၼႆၶႃႈၼႃႇၼေႃႈ။ ပေႃးယဝ်ႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်းၵၼ် လၢႆပႃႈလၢႆၾၢႆႇ ဝႃႈတေႁိုဝ်ၶပ်းၶိုင် ၸိူင်ႉႁိုဝ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမီးလွင်ႈပိုၼ်ၽၢဝ်ႇ ႁႂ်ႈၵိုတ်းလွင်ႈၵေႃႇသၢင်ႈသဵၼ်ႈတၢင်း တင်းသဵင်ႈတင်းမူတ်း ပတ်းပိုၼ်ႉတူဝ်ႈတၢင်းမိူင်း ၵူႈၶွမ်ႇပၼီႇယဝ်ႉ ႁဵတ်းၼႆၶႃႈဢေႃႈ။ ပိူဝ်ႈတႃႇတေထတ်းထွင်တူၺ်းၶိုၼ်း လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ဝႃႈႁဵတ်းၼႆ။ ပေႃးယဝ်ႉၵေႃႈ လၢတ်ႈပႃးဝႃႈ ပဵၼ်ၸႂ်ဢမ်ႇလီၸွမ်း လႄႈ ၼႅင်ၸႂ်ၸွမ်း ၵူၼ်းဢၼ်လႆႈႁပ်ႉၸဵပ်းမၢတ်ႇၵႂႃႇလႄႈ ၵူၼ်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်း တီႈၽရၢမ်း 2 ၸိူင်ႉၼႆ သမ်ႉၵႆႉၵႆႉပဵၼ်လႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တူၵ်းဢူၵ်းတူၵ်းၸႂ်သေ မီးလွင်ႈဢမ်ႇယုမ်ႇယမ် ၼႂ်းတွၼ်ႈၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်း ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၽေးၵိုင်ႉၵၢင်ႉတၢင်းလူတ်ႉၾႆးရထႃးဢေႃႈ။ လႆႈႁူႉဝႃႈ ၵူၼ်းလူႉသဵင်ႈၼႆႉ ပဵၼ်ၵႂႃႇ 30 ပၢႆယဝ်ႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 1 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၶရဵၼ်းၶူင်းၵၢၼ်ၵေႃႇသၢင်ႈ လူတ်ႉၾႆးတၢင်းဝႆးၶႃႈ။ တေလႆႈဝႃႈ လူၼ်ႇတူၵ်းတဵင်သႂ်ႇ ဢၼ်ပဵၼ်သၢႆလူတ်ႉၾႆးရထႃး တီႈဢိူင်ႇသီႇၶိဝ်း ၸႄႈဝဵင်းသီႇၶိဝ်း ၸႄႈတွၼ်ႈၼၶွၼ်းရၢတ်ႉၶျသီႇမႃးၶႃႈ။ ဢၼ်ၼႆႉတႄႉၵေႃႈၼႆ မၼ်းၵေႃႈႁဵတ်းႁႂ်ႈတိုၵ်ႉၶိုၵ်ႉၵူၼ်းတင်းၼမ်ၶႃႈၼေႃႈ။ ၵေႃႈလႆႈႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 32 ၵေႃႉၶႃႈ။ ၵူၼ်းဢၼ်ၸဵပ်းမၢတ်ႇသမ်ႉၼႆႉ 60 ပၢႆ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းႁဵတ်းၵၢၼ်ၼိူဝ်လူတ်ႉၾႆးလၢတ်ႈဝႃႈ လူတ်ႉၾႆးလမ်းၼၼ်ႉၼႆႉ လုၵ်ႉတီႈမိူင်းၵွၵ်ႇ ၵုင်းထဵပ်ႈ ဢွၵ်ႇမႃးၶႃႈၼေႃႈ မိူဝ်ႈၶၢဝ်းယၢမ်း 6 မူင်းပၢႆ 10 မိၼိတ်ႉႁေၵေႃႈ မီးယိူင်းဢၢၼ်းတီႈတေၵႂႃႇတီႈၸႄႈတွၼ်ႈ ဢူဝ်ႇပွၼ်ႇရၢတ်ႉၶျထႃႇၼီႇ။ ၽိူဝ်ႇဝႃႈမႃးထိုင်တီႈၶူင်းၵၢၼ်ၵေႃႇသၢင်ႈၼၼ်ႉ ႁၼ်ပဵၼ်ၶိင်ႇၶၢဝ်းယၢမ်းမွၵ်ႈ 9 မူင်းပၢႆ 10 မိၼိတ်ႉ ၸိူဝ်းၼႆႉၶႃႈ။ တင်းသဵင်ႈတင်းမူတ်းၵေႃႈ တေမီးယူႇ သၢမ်ပူဝ်ႇၵီႇ သၢမ်တွၼ်ႈၼႆႉၼႆၶႃႈၼႃႇ။ တွၼ်ႈထီႉၼိုင်ႈတႄႉၵေႃႈ လွတ်ႈၽေးၼႆၶႃႈ။ ဢၼ်တီႈလႆႈႁပ်ႉၽွၼ်းတုမ်ႉယွၼ်ႈလႄႈ မီးၵူၼ်းၸဵပ်းမၢတ်ႇတႄႉၵေႃႈ ပဵၼ်ပူဝ်ႇၵီႇထီႉသွင်လႄႈ ထီႉသၢမ် ႁဵတ်းၸိူင်ႉၼႆၼႃႇ။ လူတ်ႉၾႆးဢၼ်တႅဝ်းၼႆႉ လူတ်ႉၾႆးလမ်းၼႆႉၼႆၶႃႈ မီးၵူၼ်းယူႇ 200 ၵေႃႉပၢႆ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉ လူတ်ႉၾႆးၼႆႉၵေႃႈ ႁေႃႈမႃးၼႂ်းတၢင်းဝႆး 120 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထၢမ်တူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇ ႁဵတ်းၸိူင်ႉၼႆၼေႃႈၶႃႈ။ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉၶႃႈၼေႃႈ။ ပေႃးဝႃႈၶႂ်ႈပဵၼ်မႃးၼႆၵေႃႈ ၵမ်းလဵဝ်ၵူၺ်းၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈ မိူဝ်ႈဝႃးႁေမိူဝ်ႈၼႆႉၼေႃႈ ၵေႃႈတေလႆႈဝႃႈပဵၼ်ၽေးၵိုင်ႉၵၢင်ႉယူႇလၢႆလၢႆတွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ပဵၼ်ၽေးၵိုင်ႉၵၢင်ႉ တၢင်းႁိူဝ်းမိၼ်တူၵ်းလုမ်ဢႃႇၵႃႇသၵၢင်ႁၢဝ်ၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆၵၢၼ်မိၼ် ဢႄးတီႇႁတ်ႉ ၼႆၶႃႈ ပဵၼ်ႁိူဝ်းမိၼ်မၢႆ EY 416 ၶႃႈ ၼႆႉၵေႃႈတေလူင်းတီႈ ၵႂၢင်းႁိူဝ်းမိၼ်တီႈၽူးၵဵတ်ႉၼႆၶႃႈ။ ၵူၺ်းၵႃႈဝႃႈ လႆႈတူၵ်းလုမ်ဢႃႇၵႃႇသၵၢင်ႁၢဝ် မိူဝ်ႈၽွင်းႁၢင်ႈႁႅၼ်းတီႈတေဢဝ်ႁိူဝ်းမိၼ်လူင်းၵိုတ်းၼႆ ထိုင်တီႈႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၶဝ် လႆႈတူၵ်းဢူၵ်းတူၵ်းၸႂ်ၵၼ်ႁေ ပေႃးယဝ်ႉၵေႃႈ မၢတ်ႇၸဵပ်းၵႂႃႇပဵၼ်လၢႆလၢႆၵေႃႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇသၢႆၵၢၼ်မိၼ်ၼႆႉၵေႃႈ လၢတ်ႈဝႃႈ မီးၵူၼ်းဢွၵ်ႇၶၢဝ်းတၢင်း ဢၼ်မီးဝႆႉယူႇၼိူဝ်ႁိူဝ်းမိၼ်ၼႆႉ မွၵ်ႈ 130 ပၢႆၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉ လွင်ႈတၢင်းတီႈဢၼ်လႆႈပဵၼ်ၵႂႃႇၼႆႉ ပဵၼ်ႁိုဝ်ပဵၼ်ႁႃၼႆၼၼ်ႉတႄႉ ယူႇတီႈၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၽေးၵိုင်ႉၵၢင်ႉၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈၶႂ်ႈပဵၼ်မႃးၼႆၵေႃႈ ၵမ်းၼိုင်ႈၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၶႃႈ။ လႆႈႁူႉဝႃႈ ၶၼ်ၶမ်းတီႈမိူင်းႁဝ်းၶႃႈၼေႃႈ မိူင်းတႆး မိူင်းႁူမ်ႈတုမ်ၼႆႉ 1 ၵျၢပ်ႈၼႆႉ ပဵၼ်ၵႂႃႇ ၵႃႈႁိုဝ်ၼႆႉ 90 ပၢင်ႇ ပဵၼ်ၵႂႃႇပၢင်ႇၼိုင်ႈ မွၵ်ႈၵႃႈၼႆႉယဝ်ႉၼႆၶႃႈဝႃႈၼႃႇ ပၢၵ်ႇသႅၼ်ၼႆၶႃႈၼေႃႈ။ ၶၼ်ၶမ်းၼႆႉတႄႉၵေႃႈ တေလႆႈဝႃႈ ၶိုၼ်ႈတႄႉၶိုၼ်ႈဝႃႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ၶၼ်ၶမ်းတီႈၼႂ်းမိူင်းထႆးဢိတ်းၼိုင်ႈၶႃႈ။ ဝူင်ႈဝၢင်းၼႆႉၵေႃႈ မိူၼ်ႁၢင်ႈၶိုၼ်ႈမႃးပႃးၶႃႈၼႃႇ။ မိူဝ်ႈဝႃးၼႆႉၵေႃႈ မိူၼ်ႁၢင်ႈၶိုၼ်ႈ ဝၢဝ်း မိူဝ်ႈၼႆႉၶႅၼ်းၶိုၼ်ႈထႅင်ႈၶႃႈၼႆႉ။ မိူဝ်ႈၼႆႉပဵၼ်ဝၼ်းၽတ်းလႄႈၼေႃႈ။ ႁဝ်းမႃးတူၺ်းၶမ်းတႅင်ၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼုင်ႈဝၢၼ်ႇၼႆႉ တေၶၢႆလႆႈယူႇ 68,300 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 68,400။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼုင်ႈဝၢၼ်ႇၼႆႉ တေၶၢႆလႆႈယူႇ 66,931 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,200 ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းထႆး ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢလူဝ်း ပီႈၼွင်ႉ ဢၼ်ၼႆႉ မိူဝ်ႈလဵဝ် 69,200 ၶႃႈၼေႃႈ။ ထႅင်ႈဢမ်ႇလၢႆပၢၵ်ႇၵေႃႈ တေပဵၼ်ၵႂႃႇ 70,000 ယဝ်ႉၼႆၶႃႈ။ ၽႂ်လႆႈတီႈလႆႈၸႂ်သိုဝ်ႉၶမ်း မီးၶမ်းဝႆႉတႄႉ ယုမ်ႉယူႇယဝ်ႉၼေႃႈ။ ၵေႃႈပဵၼ်ဢၼ်ႁူမ်ၸူမ်းၸွမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။